ဢေႃႈၶႃႈ မႂ်ႇသုင်ထိုင်ဢူၺ်းၵေႃႉ ၽူႈၵဵဝ်ႇတတ်းတေႃႇဝီႇတီႇဢူဝ်ႇၶဝ်တင်းသဵင်ႈၶႃႈၼေႃႈ။ ၼႂ်းဝီႇတီႇဢူဝ်ႇပွတ်းတွၼ်ႈႁူဝ်ၼႆႉၼႆႉ တေမႃးၼႄပၼ်လၢႆးႁဵတ်း သလူဝ်းမူဝ်းသျိၼ်း ၼႆၶႃႈၼေႃႈ။ တေမိူၼ်ၸိူင်ႉၼႆၶႃႈ။ လၢႆး သလူဝ်းမူဝ်းသျိၼ်းၼႆႉ မၼ်းတေႁဵတ်းပၼ်ႁႂ်ႈဝီႇတီႇဢူဝ်ႇၶွင်ႁဝ်း ႁႂ်ႈမီးလွင်ႈၸၼ်ၸႂ်ၶိုၼ်ႈ ႁႂ်ႈမီးလွင်ႈလီတူၺ်းၶိုၼ်ႈၶႃႈၼေႃႈ။ ၽွင်းယၢမ်းမၼ်းတိုၼ်းၵျေႃႇမူၼ်ႈသိူဝ်းၸိူင်ႉၼႆ ႁဝ်းႁဵတ်းပၼ် သလူဝ်းမူဝ်းသျိၼ်း ၸိူင်ႉၼႆ မၼ်းၵေႃႈတေလႅပ်ႈၵပ်းဝီႇတီႇဢူဝ်ႇၶွင်ႁဝ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးႁဵတ်းတူၺ်းလၢႆးမၼ်းၶႃႈၼေႃႈ။ လၢႆးမၼ်း ဢွၼ်တၢင်းသုတ်းၼႆႉ ႁဝ်းၵွၼ်ႇတေႁဵတ်းၼႆႉ ႁဝ်းတႅမ်ႈၶလိပ်ႉၶွင်ႁဝ်း ဢၼ်ႁဝ်းတေႁဵတ်းၼၼ်ႉၶႃႈၼေႃႈ။ ဢၼ်ၼႆႉ ႁဝ်းတေတႅမ်ႈၶလိပ်ႉ ပဵၼ်ၶလိပ်ႉ တႃႇတေမႃးပျႃးၼႄဢူၺ်းၵေႃႉၶဝ်ၶႃႈၼေႃႈ။ ဢၼ်ၼႆႉ ႁဝ်းတႅမ်ႈၶလိပ်ႉဝႆႉ ပဵၼ်ၶလိပ်ႉၶႃႈ တႃႇတေမႃးပျႃးၼႄၼၼ်ႉၶႃႈၼေႃႈ။ ဢူၺ်းၵေႃႉ ၼင်ႇႁိုဝ်ပေႃးတေၶႅမ်ႉၵႂႃႇထႅင်ႈၼႆၵေႃႈ ဢူၺ်းၵေႃႉၶဝ်ၵေႃႈ မိူၼ်ၸိူင်ႉဝႃႈ သွၼ်ၼိုင်ႈၶလိပ်ႉ ႁႂ်ႈလႆႈၼိုင်ႈသွၵ်ႇ ၸိူင်ႉၼႆၶႃႈၼေႃႈ။ ႁႂ်ႈမၼ်းၵႂႃႇၵႆလိူဝ်ၼႆႉထႅင်ႈ။ ဢၼ်ၼႆႉ ႁဝ်းတေမႃးပျႃးၼႄလၢႆးမၼ်းၵႂႃႇၶႃႈၼေႃႈ။ ၼင်ႇႁိုဝ်တေၵႂၢင်ႈၵႆၵႂႃႇၼၼ်ႉၵေႃႈ ႁႂ်ႈၽိုၵ်းဢဝ်ဢွင်ႈၵွႆးၶႃႈၼေႃႈ။ ဢၼ်ၼႆႉ ႁဝ်းမႃးၸၢမ်းတူၺ်းၶႃႈ။ ၶလိပ်ႉၶွင်ႁဝ်း ႁဝ်းတေႁဵတ်း သလူဝ်းမူဝ်းသျိၼ်းၶႃႈ။ ဢၼ်ၼႆႉပဵၼ်ၶလိပ်ႉၶွင်ႁဝ်းၶႃႈၼေႃႈ။ ႁဝ်းမႃးတတ်းဢဝ်တီႈၼႆႈၶႃႈ။ ႁဝ်းတေႁဵတ်း ဢူဝ်ႇၶေႇ ႁဝ်းဢဝ်တီႈၼႆႈ ပွတ်းဢီႈဢွၼ်ႇၶႃႈၼေႃႈ။ တေဢဝ်ၵေႃႈၼႆႉ ဢၼ်ၼႆႉၶႃႈၼေႃႈ ႁဝ်းငႅပ်ႈၶဝ်ႈမႃးၼႂ်း ထၢမ်ႇလၢႆးၶွင်ႁဝ်း။ ဢူဝ်ႇၶေႇ ၵမ်းၼႆႉ ႁဝ်းသုမ်းၶဝ်ႈၵႂႃႇၸမ်ၸမ်ၶႃႈ။ သုမ်းၶဝ်ႈၵႂႃႇၸမ်ၸမ် သုမ်းၶဝ်ႈၸမ်ၸမ်ၶႃႈ။ ဢူဝ်ႇၶေႇ သုမ်းၶဝ်ႈၸမ်ၸမ် ယဝ်ႉၵေႃႈ ၵမ်းၼႆႉမႃး ၶလိၵ်ႉၼႆႉၶႃႈၼႃႇ။ ႁဝ်းပွႆႇဢၼ်ၼႆႉဝႆႉ ပေႃးမၼ်းပဵၼ်လိင်ႉ မၼ်းတိတ်းၵၼ်ဝႆႉၼႆၵေႃႈ ႁဝ်းပွႆႇဢၼ်ၼႆႉပဵၼ်သီၶၢဝ်ဝႆႉၶႃႈၼႃႇ။ တဵၵ်းပဵၼ်သီၶၢဝ်ဝႆႉ ယဝ်ႉၵေႃႈ တဵၵ်းဢဝ်ၶလိပ်ႉၼိုင်ႈ ယဝ်ႉၵေႃႈ ႁဝ်းလူပ်းသဵင်ၼႆႉပႅတ်ႈတၢင်းၵွၼ်ႇၼေႃႈ။ ၵွပ်ႈဝႃႈႁဝ်းသဵင်ႁဝ်းဢမ်ႇလူဝ်ႇ ႁဝ်းဢမ်ႇၸႂ်ႉ။ ယဝ်ႉၵေႃႈ တဵၵ်းတီႈၼႆႈ ယဝ်ႉၵေႃႈ ၶလိၵ်ႉၶႂႃ ယဝ်ႉၵေႃႈ မႃးတီႈ သပိတ်ႉ ၸူးရႄးသျိၼ်း ၼႆၶႃႈၼေႃႈ။ ယဝ်ႉၵေႃႈ သပိတ်ႉၶွင်ႁဝ်း တူဝ်ၼႆႉၶႃႈ တူဝ်သပိတ်ႉမၼ်း ႁဝ်းတေႁဵတ်းဝႆႉမွၵ်ႈ 50% ၶႃႈၼေႃႈ။ ႁႂ်ႈမၼ်း သလူဝ်းမူဝ်းသျိၼ်း 50% 50% ယဝ်ႉၵေႃႈ လူင်းမႃးတႂ်ႈထႅင်ႈ တီႈၼႆႈၶႃႈၼေႃႈ ထၢမ်ႇ ဢိၼ်ႇထႃႇပူႇလႄးသျိၼ်း ၼႆႉၶႃႈ ႁဝ်းပိၼ်ႇပဵၼ် ဢွပ်ႉတိၶႄႇ ၾလူဝ်း ၼႆႉၶႃႈ မၼ်းတေသမုတ်ႉလိူဝ် ၼႂ်းသွင်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း ဢူဝ်ႇၶေႇ။ ၵမ်းၼႆႉၵေႃႈ ဝီႇတီႇဢူဝ်ႇၶွင်ႁဝ်းၵေႃႈတေႁဵတ်းပၼ် သလူဝ်းမူဝ်းသျိၼ်း ၶႃႈၼေႃႈ။ ႁဝ်းမႃး ၽရီႇဝိဝ်း တူၺ်း ဝီႇတီႇဢူဝ်ႇၶွင်ႁဝ်းၶႃႈ။ ဢေႃႈၶႃႈ ၵေႃႈၶႃႈ မၼ်းတေၶမ်ၶမ်ဝႆႉၼႃႇၶႃႈၼေႃႈ။ မၼ်းပႆႇယဝ်ႉတူၺ်းၶႃႈ။ ႁဝ်းမႃးတီႈ သီႇၶဝႅၼ်ႉ တူဝ်ၼႆႉၶႃႈ။ ၶဝ်ႈမႃးတီႈ သီႇၶဝႅၼ်ႉ တူဝ်ၼႆႉ တဵၵ်းတီႈ သီႇၶဝႅၼ်ႉ ၼႆႉ ယဝ်ႉၵေႃႈ မႃးတီႈ ရႅၼ်ႇတႃႇ သလႅၵ်ႉသျိၼ်း တူဝ်ၼႆႉၶႃႈ။ ဢူဝ်ႇၶေႇ ပွႆႇမၼ်း ရႅၼ်ႇတႃႇ ႁႂ်ႈမၼ်းယဝ်ႉၵွၼ်ႇၶႃႈၼေႃႈ။ ႁဝ်းသင်ၵဵတ်ႇတူၺ်းတီႈ သဵၼ်ႈသီလႅင်လႅင်ၼႆႉၶႃႈၼႃႇ၊ သဵၼ်ႈသီလႅင်လႅင်ၼႆႉ မိူဝ်ႈလဵဝ်မၼ်းပဵၼ်သဵၼ်ႈဝႆႉသီလႅင်ၶႃႈၼေႃႈ။ ပေႃးမၼ်း ရႅၼ်ႇတႃႇယဝ်ႉၼႆ တီႈသဵၼ်ႈသီလႅင်တေၵၢႆပဵၼ်သီၶဵဝ်ၵႂႃႇၶႃႈ။ ပႂ်ႉႁႂ်ႈမၼ်းယဝ်ႉဝႆႉၶႃႈ မိူဝ်ႈလဵဝ်တႄႉ။ ဢူဝ်ႇၶေႇ ပႆႇယဝ်ႉၶႃႈ ၵမ်းၼႆႉ မၼ်းတေ ၽရီႇဝိဝ်း ပၼ်ၵမ်းလဵဝ်ၶႃႈ။ ႁၼ်ဝႃႈမၼ်း သမုတ်ႉလိူဝ်ၵဝ်ႇၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉပဵၼ်လၢႆးႁဵတ်း သလူဝ်းမူဝ်းသျိၼ်း ငၢႆႈငၢႆႈၼႆၶႃႈၼေႃႈ။ ဢၼ်လၢႆးငၢႆႈငၢႆႈၵေႃႈ ၵမ်းမၼ်းတေမီးယူႇလၢႆလၢႆးယူႇၶႃႈၼႃႇ။ ဢၼ်ၼႆႉပဵၼ်လၢႆးငၢႆႈငၢႆႈမၼ်းၶႃႈ။ သိုပ်ႇတူၺ်းလၢႆးႁဵတ်း သပိတ်ႉ သလူဝ်းမူဝ်းသျိၼ်း ထႅင်ႈလၢႆးၼိုင်ႈ ၼႂ်းဝီႇတီႇဢူဝ်ႇ ပွတ်းတွၼ်ႈႁူဝ်ၼႃႈၶႃႈ။ မႂ်ႇသုင်ၶႃႈ။